မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 20 လိူၼ်ထူၼ်ႈ 11 ပီ 2025 ၼႆႉလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ႁူဝ်ပဝ်ႈလူင် RCSS/SSA ၶဝ်ႈႁူမ်ႈပၢင်ပွႆးၶွပ်ႈၶူပ်ႇ 25 ပီ ဝီၵွၼ်းငိုၼ်း ႁူင်းႁဵၼ်းထမ်ႇမလႄႈ လိၵ်ႈလၢႆးတႆး။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇတီႈႁူင်းယႃ ဢၼ်မီးၼႂ်းဝဵင်းပၢင်မွၵ်ႇ မီးၵူၼ်းတၢႆသွင်ၵေႃႉ မၢတ်ႇၸဵပ်းတင်းၼမ်။ ႁူဝ်ၶေႃႈၶၢဝ်ႇထီႉသၢမ် ယွၼ်ႉသိုၵ်းမၢၼ်ႈမိပ်ႇဢီးသေ ၸုမ်း BGF ၶိုၼ်းၶဝ်ႈၵူတ်ႇထတ်းဝဵင်းသူၺ်ႇၵူဝ်ႇၵူဝ်ႇ တီႉလႆႈၸုမ်းၸႃးၽႅၼ်ႉၼႆၶႃႈဢေႃႈ။ ပၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ႁူဝ်ပဝ်ႈလူင် RCSS/SSA ၶဝ်ႈႁူမ်ႈပၢင်ပွႆးၶွပ်ႈၶူပ်ႇ 25 ပီ ဝီၵွၼ်းငိုၼ်း ႁူင်းႁဵၼ်းထမ်ႇမလႄႈ လိၵ်ႈလၢႆးတႆး ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ယၢမ်းဝၢႆးဝၼ်း 1 မူင်း မိူဝ်ႈဝႃးၼႆႉ ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ၶဝ်ႈႁူမ်ႈပၼ်ႁႅင်းၸႂ်လုၵ်ႈႁဵၼ်း ၸိူဝ်းႁဵၼ်းလိၵ်ႈဢွင်ႇပူၼ်ႉၸၼ်ႉသုင် ၼႂ်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈလႄႈ ၸိူဝ်းလႆႈႁပ်ႉၸုမ်ႈၶူး ၼႂ်းမိူင်းၼွၵ်ႈမိူင်း တီႈၼႂ်းထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းသေ မီးပေႃႈမႄႈၵူၼ်းမိူင်း ပႂ်ႉႁပ်ႉတွၼ်ႈတင်းၼမ် သမ်ႉပေႃးၵိုၼ်းၶွၼ်ႈလူင်ဝႆႉၼႆယဝ်ႉ။ ၸွမ်းၼင်ႇမုၵ်ႉၸုမ်းသင်ႇၶၸဝ်ႈဢွၼ်ႁူဝ်သေ လႆႈပိုတ်ႇၽုၺ်ႇႁူင်းႁဵၼ်းထမ်ႇမလႄႈ လိၵ်ႈလၢႆးတႆး တီႈၼႂ်းထုင်ႉဝၢၼ်ႈႁၢတ်ႇ မီးမႃး 25 ပီ ၶွပ်ႈတဵမ်ပီၵွၼ်းငိုၼ်းယဝ်ႉသေ ယူႇတီႈၸုမ်းပွင်ၵၢၼ်ႁူင်းႁဵၼ်းထမ်ႇမလႄႈ လိၵ်ႈလၢႆးတႆး လႆႈဢွၼ်ႁူဝ်ၼမ်းၼႃႈ ၸတ်းႁဵတ်းပဵၼ်ပၢင်လူင်းၵၢၼ်သွၼ် ပွၵ်ႈၵမ်း 25 ပီၵွၼ်းငိုၼ်းလႄႈ ပၢင်ပွႆးသူင်ႇသင်ႇပီၵဝ်ႇ 2119 ၼီႈ ႁပ်ႉတွၼ်ႈပီမွတ်ႇတႆး 2120 ၼီႈ ဢိၵ်ႇပႃးတင်းပွႆးတၢင်ႇထီး မူၺ်ႇတေႃႇဝၢၼ်ႈတဵင်း ၼႆယူႇယဝ်ႉ။ ပၢႆးသေၽူႈမီးပုၼ်ႈၽွၼ်း ဢွၼ်ၵၼ်ႇတေႃးၽြႃးပဵၼ်ၸဝ်ႈလႄႈ သင်ႇၶႃႇၸဝ်ႈယဝ်ႉသေ ႁူဝ်ပဝ်ႈလူင် RCSS ႁူမ်ႈပႃးတင်းလုၵ်ႈၼွင်ႉတပႄးတင်းသဵင်ႈ လူႇတၢၼ်းပၼ်ငိုၼ်းတီႈဝတ်ႉတႃႇသၢင်ႈငိုၼ်း 2000 သႅၼ်ပျႃး၊ ၸုမ်း S3 တူဝ် လူႇတၢၼ်းငိုၼ်း 300 သႅၼ်ပျႃး၊ ပႃႇတီႇမႂ်ႇသုင်ၸိုင်ႈတႆးလႄႈ တပ်ႉၸုမ်းၸဵတ်းၵေႃႈ လႆႈမႃးၶဝ်ႈႁူမ်ႈလူႇတၢၼ်းၸွမ်း။ ထႅင်ႈလွင်ႈၼိုင်ႈ မီးမေႃသွၼ်လုၵ်ႈႁဵၼ်းလႄႈ ပေႃႈမႄႈၵူၼ်းမိူင်း မႃးပႂ်ႉထွမ်ႇငိၼ်း တၢင်းႁူႉတၢင်းႁၼ်တီႈသင်ႇၶၸဝ်ႈ ဢိၵ်ႇပႃးႁူဝ်ပဝ်ႈလူင် RCSS ၼႆၶႃႈဢေႃႈ။ ၸဝ်ႈၶူးသီႇရိထမ်ႇမ ဝဵင်းဢိၼ်း တၢၼ်ႈၶႆႈၵဵဝ်ႇၵပ်းလူၺ်ႈႁူဝ်ၶေႃႈ ၵူၼ်းၼုမ်ႇလႄႈပၢႆးပိင်ႇၺႃႇ ၵႃႈပၢၼ်ယၢမ်းလဵဝ် ၵႃႈပၢၼ်ပၢႆးပိင်ႇၺႃႇလႄႈ ပေႃးၵူၼ်းၼုမ်ႇႁဝ်း ဢမ်ႇမေႃပိင်ႇၺႃႇၼႆ တေၸၢင်ႈပဵၼ်ၵူၼ်းၸွမ်းလင်ပိူၼ်ႈ ဢမ်ႇၶိုတ်းပိူၼ်ႈ တူၵ်းလိုၼ်းပိူၼ်ႈ။ လွင်ႈသင်ႇၶၸဝ်ႈၼႃးၵူင်းႁဝ်း ဢွၼ်ႁူဝ်ၸတ်းႁဵတ်းပၢႆးပိင်ႇၺႃႇၼႆႉ ပဵၼ်တွၼ်ႈတႃႇၵူၼ်းတင်းၼမ် ႁႂ်ႈမီးပၢႆးပိင်ႇၺႃႇ။ မိူဝ်ႈလဵဝ် သင်ႇၶၸဝ်ႈၼႃးၵူင်းႁဝ်းၶဝ် ၶတ်းၸႂ်ႁဵတ်းသၢင်ႈမႃး လွင်ႈလၢႆးပၢႆးပိင်ႇၺႃႇ ၶွပ်ႈတဵမ် 25 ပီယဝ်ႉလႄႈ ၼင်ႇႁိုဝ်ၵူၼ်းၼုမ်ႇတင်းလၢႆ ပေႃးတေႁူႉပၢႆးပိင်ႇၺႃႇမႃးထႅင်ႈၼၼ်ႉ တိုၵ်းသူၼ်းထိုင်ၽူႈၵဵဝ်ႇၶွင်ႈၶဝ် ႁႂ်ႈၶတ်းၸႂ်သႂ်ႇၵမ်ႉထႅမ်ပၼ်ႁႅင်းပၢႆးပိင်ႇၺႃႇႁဝ်းသေၵမ်း ၼႆယူႇယဝ်ႉ။ ႁူဝ်ပဝ်ႈလူင် RCSS ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ ၽႃႇသႃႇၵႂၢမ်းလၢတ်ႈ လိၵ်ႈလၢႆးၾိင်ႈငႄႈ ပေႃးဝႃႈဢမ်ႇၼပ်ႉယမ်လိၵ်ႈလၢႆးလႄႈ လိၵ်ႈလၢႆးႁၢႆၼႆ ၾိင်ႈထုင်းၵေႃႈတေႁၢႆ၊ ပေႃးၾိင်ႈထုင်းႁၢႆၵေႃႈ လိၵ်ႈလၢႆးတေႁၢႆ။ တႆးႁဝ်းၼႂ်းၵမ်ႇၽႃႇၼႆႉ မီးပၢၵ်ႇလၢၼ်ႉပၢႆ၊ မိူင်းတႆးႁဝ်းမီးၽႅၼ်ႇလိၼ် 62,500 လၵ်းလႄႈ ၼႆႉပဵၼ်ၽႅၼ်ႇလိၼ်သုၼ်ၵၢင်တႆးႁဝ်းယဝ်ႉ။ ႁဝ်းၶႃႈလူဝ်ႇဢွၼ်ၵၼ်ပူၵ်းတိုၼ်ႇ ႁႂ်ႈမီးၽူႈဢွၼ်ႁူဝ်လီ ႁႂ်ႈတူင်ႉတိုၼ်ႇပူၵ်းပွင် ၾိင်ႈငႄႈလိၵ်ႈလၢႆးႁဝ်း ပူၵ်းတိုၼ်ႇႁႂ်ႈမီးၸႂ်ႁၵ်ႉၶိူဝ်း။ မိူင်းတႆးၼႆႉ ႁဝ်းမီးႁင်းၶေႃယဝ်ႉလႄႈ ဢမ်ႇလႆႈလူဝ်ႇယွၼ်းၽႂ်၊ ၵူၺ်းႁဝ်းလူဝ်ႇမေႃႁၵ်ႉမၼ်း လူဝ်ႇမေႃႁူႉၸၵ်းမိူင်းတႆး ၶိူဝ်းတႆး ပီလိူၼ်ဝၼ်းတႆး ဢၼ်သွၼ်လိၵ်ႈလၢႆးမႃး ၶွပ်ႈတဵမ် 25 ပီၼႆႉ ႁဝ်းဢွၼ်ၵၼ်ႁူမ်ၸူမ်းမၼ်းလႄႈ တွၼ်ႈသူးမၼ်းၶႃႈ။ ထႅင်ႈလွင်ႈၼိုင်ႈ ဢၼ်ၸၢင်ႈပဵၼ်သိုၵ်းၼႆႉ မီးယူႇသၢမ်မဵဝ်း။ ၼိုင်ႈ ဢူမ်ဢိုၼ်တဵၵ်းတဵင် ၸိူဝ်ႉၶိူဝ်းၵၼ်ၼႆႉ ၸၢင်ႈပဵၼ်သိုၵ်း။ သွင် ႁိမ်ၽႅၼ်ႇလိၼ်ၵၼ်ၵေႃႈ ၸၢင်ႈပဵၼ်သိုၵ်း။ သၢမ် ပိူၼ်ႈမႃးႁိမ်ၶူဝ်းၶွင်ႁဝ်းလႄႈ ငိုၼ်းတွင်းၼႆႉၵေႃႈ ၸၢင်ႈပဵၼ်သိုၵ်းယူႇယဝ်ႉ။ ဝၢႆးသေႁူဝ်ပဝ်ႈလူင် RCSS မွၵ်ႇလၢတ်ႈၶေႃႈၵႂၢမ်းယဝ်ႉ ၸဝ်ႈလၢဝ်တွၼ်း တပ်ႉၸုမ်းၸဵတ်းၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်ႁႅင်းၸႂ်တီႈလုၵ်ႈႁဵၼ်းမိူၼ်ၵၼ် ၼႆယူႇယဝ်ႉ။ ၸွမ်းၼင်ႇၸဝ်ႈသြႃႇလူင် ဝႃႇလိင်ႇတ လၢတ်ႈၼႄတီႈတႆးလွတ်ႈလႅဝ်းဝႃႈ ၼႂ်းပီ 2025 ၼႆႉ လႆႈတွၼ်ႈသူးမေႃသွၼ် 260 ၵေႃႉလႄႈ လုၵ်ႈႁဵၼ်းတဵမ်ယိင်းၸဵမ်ၸၢႆး 2,316 ၵေႃႉ ၼႆၶႃႈဢေႃႈ။ တီႈၼႂ်းထုင်ႉဝၢၼ်ႈႁၢတ်ႇၼႆႉ မီးဝႆႉ 36 ဝၢၼ်ႈလႄႈ ပဵၼ်ထုင်ႉဢၼ်ၶတ်းၸႂ်သႂ်ႇႁႅင်း သွၼ်လိၵ်ႈလၢႆးပၢႆးပိင်ႇၺႃႇ ၸဵမ်ၼုမ်ႇႁၢႆးၸၢႆးယိင်းသေ မေႃၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉ ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ တႆးလွတ်ႈလႅဝ်းၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ တီႈႁူင်းယႃဢၼ်မီးၼႂ်းဝဵင်းပၢင်မွၵ်ႇ မီးၵူၼ်းတၢႆသွင်ၵေႃႉ မၢတ်ႇၸဵပ်းတင်းၼမ် ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 11 ပီ 2025 ၼၼ်ႉ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇတီႈႁူင်းယႃ ဢၼ်ယူႇတႂ်ႈၵၢၼ်ၵုမ်းၵွၼ်းလူင်ပွင်ၸိုင်ႈငဝ်း NUG ၼၼ်ႉလႄႈ မီးၵူၼ်းလူႉတၢႆသွင်ၵေႃႉ မၢတ်ႇၸဵပ်းတင်းၼမ် ဝႃႈၼႆၶႃႈဢေႃႈ။ မိူဝ်ႈယၢမ်းတၢမ်းၶမ်ႈ 4 မူင်း သိုၵ်းမၢၼ်ႈဢဝ်ၶိူင်ႈမိၼ်ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇသႂ်ႇတီႈႁူင်းယႃၼိုင်ႈလုၵ်ႈ၊ ပွႆႇသႂ်ႇတီႈၶွၵ်ႈဢၼ်ၵုမ်းၶင်တူဝ်သၢၵ်ႈသိုၵ်းဝႆႉၼၼ်ႉၼိုင်ႈလုၵ်ႈ လႆႈႁူႉမႃးတီႈၵူၼ်းၼႂ်းပိုၼ်ႉတီႈၼင်ႇၼႆ။ ၵွပ်ႈသိုၵ်းမၢၼ်ႈဢဝ်မၢၵ်ႇမႃးပွႆႇလႄႈ တိူဝ်ႉၺႃးၵူၼ်းႁဵတ်းၵၢၼ်တီႈႁူင်းယႃသွင်ၵေႃႉ ၸၢႆးၼိုင်ႈၵေႃႉလႄႈ ယိင်းၼိုင်ႈၵေႃႉ လူႉတၢႆၵႂႃႇသေ ၵူၼ်းပဵၼ်ၸိူဝ်းယူတ်းယႃတူဝ်တီႈႁူင်းယႃၵေႃႈ မၢတ်ႇၸဵပ်းထႅင်ႈတင်းၼမ်ၼႆယဝ်ႉ။ ၵဵဝ်ႇလူၺ်ႈသိုၵ်းမၢၼ်ႈဢဝ်မၢၵ်ႇၵႂႃႇပွႆႇသႂ်ႇၶွၵ်ႈဢၼ်ၵုမ်းၶင်တူဝ်သၢၵ်ႈသိုၵ်းဝႆႉၼၼ်ႉတႄႉ မီးလွင်ႈလူႉသုမ်းၵမ်ႈၽွင်ႈ မီးၵူၼ်းမၢတ်ႇၸဵပ်းပႃးၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄတီႈသိုဝ်ႇၶၢဝ်ႇၶဝ်ဝႃႈ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇတီႈႁူင်းယႃၼၼ်ႉ ဢွၼ်တၢင်းထႅင်ႈလုၵ်ႈၼိုင်ႈသမ်ႉ ၵႂႃႇပွႆႇသႂ်ႇတီႈၶွၵ်ႈဢၼ်ၵုမ်းၶင်တူဝ်သၢၵ်ႈသိုၵ်း တီႈ A1 ၼၼ်ႉဢေႃႈ။ တီႈတႄႉမၼ်း ဢွင်ႈတီႈၸိူဝ်းၼႆႉ ဢမ်ႇမီးပၢင်တိုၵ်းသင်ယဝ်ႉၶႃႈၼႆယူႇ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၶဝ်မႃးပွႆႇမၢၵ်ႇၼႆႉ မႅၼ်ႈဢဝ်တီႈၶွၵ်ႈဢၼ်ၵုမ်းၶင်ဝႆႉ သၢၵ်ႈသိုၵ်းလႄႈႁူင်းယႃၼၼ်ႉၵမ်းလဵဝ်ၶႃႈ။ ပွင်ႇဝႃႈမီးၵူၼ်းသူင်ႇၶၢဝ်ႇပၼ်သိုၵ်းမၢၼ်ႈၶႃႈဢေႃႈ။ မိူဝ်ႈပူၼ်ႉမႃးလၢႆဝၼ်းၼႆႉၵေႃႈ ၵူၼ်းသိုၵ်းတီႈတပ်ႉၶိုၵ်ႉတွၼ်းမၢႆ 10 ၽၢႆႇလူင်ပွင်ၸိုင်ႈငဝ်း NUG သွင်ၵေႃႉ ပၢႆႈၵႂႃႇတီႈတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA။ ၶဝ်သွင်ၵေႃႉၼႆႉ ပဵၼ်သၢၵ်ႈသိုၵ်းၺႃးၵုမ်းၶင်တူဝ်ဝႆႉသေ လၵ်ႉပၢႆႈၶႃႈ။ ၶဝ်သွင်ၵေႃႉၼႆႉ မိူဝ်ႈတႄႇမၼ်းတႄႉဝႃႈ ၶႂ်ႈတိုၵ်းသိုၵ်းမၢၼ်ႈၼႆလႄႈ ၸင်ႇဢဝ်ၶႃသႂ်ႇဝႆႉၼႂ်းတပ်ႉၶိုၵ်ႉတွၼ်းမၢႆ 10 ဢၼ်ယူႇပႃႈတႂ်ႈၵုမ်းၵမ်လူင်ပွင်ၸိုင်ႈငဝ်း NUG။ ဝၢႆးလင်ၼႆႉ ဢမ်ႇႁိုင် ၶႃလၵ်ႉပၢႆႈလႄႈ ယူႇၵပ်းၵၢႆႇတင်းၶႃလၵ်ႉပၢႆႈၼႆႉၵေႃႈ ပဵၼ်လႆႈယူႇ ဢၼ်သိုၵ်းမၢၼ်ႈမႃးပွႆႇမၢၵ်ႇပွၵ်ႈၼႆႉၼႆၶႃႈဢေႃႈ။ တီႈၸႄႈဝဵင်းပၢင်မွၵ်ႇၼႆႉ တိုၵ်ႉမီးပၢင်တိုၵ်းယူႇ။ ပၢင်တိုၵ်းဢၼ်တိုၵ်ႉပဵၼ်ယူႇၼႆႉ ပဵၼ်ပွတ်းႁိမ်းႁွမ်းဝဵင်းပၢင်မွၵ်ႇ တၢင်းတူၵ်းဝဵင်းပၢင်မွၵ်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ယွၼ်ႉသိုၵ်းမၢၼ်ႈမိပ်ႇဢီးသေ ၸုမ်း BGF ၶိုၼ်းၶဝ်ႈၵူတ်ႇထတ်းဝဵင်းသူၺ်ႇၵူဝ်ႉၵူဝ်ႇ တိုၵ်ႉၺွပ်းလႆႈၸုမ်းၵျႃးၽႅၼ်ႉ 350 ပၢႆ ၼႆၸွမ်းၵၼ်ၶႃႈ။ သိုဝ်ႇၶၢဝ်ႇထႆးဢွၵ်ႇဝႆႉဝႃႈ မိူဝ်ႈလိူၼ်ၼူဝ်ႇဝႅမ်ႇပႃႇ 18 ဝၼ်းၼၼ်ႉ တပ်ႉပႂ်ႉလႅၼ်လိၼ် BGF လႄႈ တပ်ႉသိုၵ်းမၢၼ်ႈ ၶဝ်ႈၵူတ်ႇထတ်း ၸုမ်းၵျႃးၽႅၼ်ႉ ဢၼ် BGF ပၼ်ၶႂၢင်ႉႁႂ်ႈႁဵတ်းၵျႃးၽႅၼ်ႉဝႆႉ တီႈဝဵင်းသူၺ်ႇၵူဝ်ႉၵူဝ်ႇ ဢၼ်မီးတီႈၸပ်းၵၼ်တင်းလႅၼ်လိၼ်ထႆး ဢၼ်မီးၸိုဝ်ႈလိုဝ်းႁူင် ၵဵဝ်ႇလူၺ်ႈလွင်ႈလႅၼ်ငိုၼ်းၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉၼၼ်ႉၼႆယဝ်ႉ။ လွင်ႈၼႆႉ ဝၢႆးသေ ဢမေႇရိၵၢၼ်ႇ ပိုၼ်ၽၢဝ်ႇၶွတ်ႇၽွတ်ႈၸုမ်း SCSF တႃႇတေၽဵဝ်ႈမူၺ်ႉၵူၼ်းလႅၼ်ငိုၼ်း ဢမ်ႇၼၼ် ႁွင်ႉဝႃႈ ၵျႃးၽႅၼ်ႉ ၼႂ်းၸႄႈမိူင်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼၼ်ႉသေယဝ်ႉ ဢိၵ်ႇပႃးတင်း မိူင်းမၢၼ်ႈလႄႈ ၶႄႇၵေႃႈ လႆႈၶွတ်ႇၽွတ်ႈ ၸုမ်းၽဵဝ်ႈမူၺ်ႉၵျႃးၽႅၼ်ႉ ႁူၵ်းမိူင်း ၼႂ်းပိုၼ်ႉတီႈ သၢပ်ႇမႄႈၼမ်ႉၶွင်ၼႆၶႃႈဢေႃႈ။ ၸုမ်းသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ႁူမ်ႈၵၼ် ၶဝ်ႈၵူတ်ႇထတ်း ဢၼ်ပဵၼ်ၽူႈၶၢၼ်ပၢၵ်ႇ BGF ၸဝ်ႈသိုၵ်း ၼၢႆးမေႃႇၸေႃႇ ဢွၼ်ႁူဝ်ၶဝ်ၼၼ်ႉ ၶဝ်ႈၵူတ်ႇထတ်း ငဝ်ႈငုၼ်းတီႈတင်ႈ ႁူင်းၵၢၼ်ၸုမ်းၵျႃးၽႅၼ်ႉ ဢၼ်ပၵ်းဝႆႉတီႈၼႂ်းဝဵင်းသူၺ်ႇၵူဝ်ႉၵူဝ်ႇၼၼ်ႉသေ တိုၵ်ႉၺွပ်းလႆႈၵူၼ်းၼွၵ်ႈမိူင်း 346 ၵေႃႉပၢႆသေ ၼႂ်းၵူၼ်းၸိူဝ်းၼၼ်ႉ လၢမ်းၶၢတ်ႈဝႆႉဝႃႈ ပဵၼ်ၸၢဝ်းၶႄႇၵမ်ႈပႃႈၼမ်ၼႆ သိုဝ်ႇၶၢဝ်ႇထႆးဢွၵ်ႇဝႆႉၼင်ႇၼႆ။ ၽိူဝ်ႇၶဝ်ႈၵႂႃႇထတ်းတူၺ်း တီႈၼႂ်းႁူင်းၵၢၼ် တီႈယူႇတၼ်းသဝ်း ဢၼ်ၸုမ်းၵျႃးၽႅၼ်ႉၶဝ်ႁဵတ်းၵၢၼ်ယူႇၼၼ်ႉ လႆႈႁၼ်ဝႃႈ ၸၼ်ႉလႂ်ၸၼ်ႉၼိုင်ႈၼၼ်ႉ ၸႅၵ်ႇၽႄဝႆႉပဵၼ်ႁွင်ႈသေ ၼႂ်းႁွင်ႈလႂ်ႁွင်ႈၼိုင်ႈၼၼ်ႉ တီႈၶူင်ႇၽိုၼ်ၶွမ်ႇပိဝ်ႇတႃႇ ႁဵတ်းၵၢၼ် 30 ဢၼ် ထိုင် 50 ဢၼ်ၼႆယဝ်ႉ။ ၵူၼ်းၼွၵ်ႈမိူင်းၸိူဝ်းၼၼ်ႉ ႁဵတ်းၵၢၼ်ဝႆႉၼႂ်းႁွင်ႈၼၼ်ႉ မိူဝ်ႈၽွင်းၶဝ်ႈၵူတ်ႇထတ်းၼၼ်ႉ ဢွၼ်ၵၼ်မူၵ်းပႅပ်ႉဝႆႉယူႇတီႈ တႂ်ႈၽိုၼ်ႁဵတ်းၵၢၼ်ၶဝ်သေယဝ်ႉ ဢမ်ႇမီးလွင်ႈၶတ်းၶႂၢင်သင်ၼႆ ၼႂ်းၶၢဝ်ႇငၢဝ်းၼၼ်ႉ လၢတ်ႈၼႄဝႆႉၼင်ႇၼႆ။ ၼွၵ်ႈလိူဝ်သေၼၼ်ႉၵေႃႈ တီႈၼႂ်းႁွင်ႈၸိူဝ်းၼၼ်ႉ လႆႈႁၼ်ပႃး ၾူၼ်းမိုဝ်းထိုဝ် ၼပ်ႉႁူဝ်ပၢၵ်ႇၶိူင်ႈလႄႈ မိူၼ်ၼင်ႇ သၢႆၾႆးၾႃႉလႄႈ ၶိူင်ႈဢီႇလႅၵ်ႉထရေႃးၼိၵ်ႉ တၢင်ႇပိူင်ၸိူဝ်းၼႆႉၼႆၶႃႈဢေႃႈ။ ၸုမ်း BGF ပိုၼ်ၽၢဝ်ႇဝႃႈ ၵၢၼ်ၽဵဝ်ႈမူၺ်ႉဢၼ်ၼႆႉ မၼ်းၵိုင်ႇမႅၼ်ႈၵၼ်တင်း ဢၼ်ၶဝ်ပၼ်ၵႂၢမ်းမၼ်ႈဝႆႉ မိူဝ်ႈဢွၼ်တၢင်းၼၼ်ႉဝႃႈ တေၽဵဝ်ႈမူၺ်ႉၸုမ်းၵျႃးၽႅၼ်ႉ ႁႂ်ႈယဝ်ႉတူဝ်ႈမူတ်းႁၢႆၼႆၶႃႈဢေႃႈ။ ယဝ်ႉၵေႃႈလၢတ်ႈဝႃႈ ဢၼ်ၼႆႉပဵၼ်ၶၵ်ႉၵၢၼ် ဢၼ်တေသိုပ်ႇႁဵတ်းသၢင်ႈၵႂႃႇ တႃႇၽဵဝ်ႈမူၺ်ႉၸုမ်းၵျႃးၽႅၼ်ႉ လႅၼ်ၵိၼ်ငိုၼ်း ဢၼ်မီးၼႂ်းမိူင်း ၸွမ်းၼင်ႇ ၶွမ်ႇမသျိၼ်ႇသိုၵ်းမၢၼ်ႈယိုတ်းမိူင်း ၸီႉသင်ႇဝႆႉၼၼ်ႉ ႁႂ်ႈၵႂၢင်ႈၶႂၢင်လိူဝ်ၵဝ်ႇ ဝႃႈၼႆၶႃႈ။ မိူဝ်ႈလိူၼ်ပူၼ်ႉမႃးၼၼ်ႉ ၽၢႆႇသိုၵ်းမၢၼ်ႈၶဝ် ၵုမ်းၵမ်ဝႆႉၼႂ်းပိုၼ်ႉတီႈ KK ပၢၵ်ႉၼၼ်ႉသေ ၽဵဝ်ႈယႃႉပႅတ်ႈ ဢၼ်ပဵၼ်တီႈတင်ႈႁူင်းၵၢၼ်ၶွင်ၸုမ်းၵျႃးၽႅၼ်ႉၶဝ်ၼၼ်ႉ ဝႃႈၼႆသေတႃႉ ၵူၺ်းၵႃႈ ၽူႈထတ်းသၢင်ၶဝ်တႄႉ လၢတ်ႈဝႃႈ သိုၵ်းမၢၼ်ႈၶဝ် ႁဵတ်းၵႅင်ႈႁဵတ်းၼႄ ပဵၼ်မွၵ်ႈၽၢမ်းတႃ တႃႇတေဝႄႈလႆႈ ၵၢၼ်သႄႉၼႄးလႄႈ လွင်ႈမိပ်ႇဢီး ၸၼ်ႉမိူင်းလုမ်ႈၾႃႉ ၸိူင်ႉၼၼ်ၵူၺ်းၼႆၶႃႈဢေႃႈ။ မိူဝ်ႈပွၵ်ႈဢွၼ်တၢင်းၵေႃႈ ၶဝ်ၶဝ်ႈၵူတ်ႇထတ်းယဝ်ႉၵမ်းၼိုင်ႈၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ႈၵူတ်ႇထတ်းထႅင်ႈၵမ်းၼႆႉၵေႃႈ တိုၵ်ႉၺွပ်းလႆႈထႅင်ႈတင်းၼမ်ၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။